ဢၼ်ႁူႉၼၼ်ႉပဵၼ်ဝိၵ်ႉၸႃႇ ဢၼ်ႁူႉၼၼ်ႉပဵၼ်ဝိၵ်ႉၸႃႇ ဢၼ်ဢမ်ႇႁူႉၼၼ်ႉပဵၼ်ဢဝိၵ်ႉၸႃႇၼၼ်ႉၼႃႇ။ ၸင်ႇဝႃႈ ဢဝိၵ်ႉၸႃႇ တေငဝ်ႈႁႂ်ႈဢမ်ႇႁူႉၵေႃႈ ႁဵတ်းသၢင်ႈႁၢင်ႈပေႃႇမႃးတင်းသဵင်ႈၼၼ်ႉၵေႃႈ မၼ်းပဵၼ်သဵၼ်ႈတၢင်းႁဵတ်းႁႂ်ႈသမ်ႇသရႃႇဝၢႆႇပၼ်ႇ။ ပေႃးမီးၺၢၼ်ႇတၢင်းႁူႉဢၼ်ၼိုင်ႈဢၼ် မႃးၶဝ်ႈၸိမ်ၸွမ်းဢဝ်ၼႆၵေႃႈ သမ်ႇသရႃႇၼႆႉ တေၶၢတ်ႇၶၢဝ်း ၶၢတ်ႇၶၢဝ်းၵွပ်ႈပိူဝ်ႈသင် ၵွပ်ႈပိူဝ်ႈမီးၺၢၼ်ႇႁၼ်ပဵၼ်လူး ႁူႉၸၵ်းလွင်ႈလူၺ်ႈသၸ်ႉၸႃႇတြႃး။ ပေႃးဝႃႈမီးၺၢၼ်ႇႁၼ်ပဵၼ်လူးယဝ်ႉၼႆၵေႃႈ ၼႂ်းႁဝ်းယူႇဝၢႆႇပၼ်ႇလူင်းမႃး ၼႂ်းသမ်ႇသရႃႇလူင်ၼႆႉၼႆႉ ႁဝ်းၵေႃႈယူႇမႃးၼႂ်း ၸိူင်ႉၼႆၵူၺ်းၼႃႇ သၸ်ႉၸႃႇသွင်ပႃးၼၼ်ႉၵူၺ်းၼႃႇ သမုတယသၸ်ႉၸႃႇ တုၵ်ႉၶသၸ်ႉၸႃႇ ႁဝ်းယူႇမႃးၼႂ်းသၸ်ႉၸႃႇသွင်ပႃးၼၼ်ႉၵူၺ်း။ ပေႃးမီးၺၢၼ်ႇႁၼ်ပဵၼ်လူးမႃးယဝ်ႉၼႆ ၼႂ်းမၵ်ႉၵသၸ်ႉၸႃႇၼၼ်ႉ ဢွၵ်ႇမႃးၵႃႈၼႆႉ။ ပေႃးမီးမၵ်ႉၵသၸ်ႉၸႃႇၼႆၵေႃႈ မၵ်ႉၺၢၼ်ႇၽူဝ်ႇၺၢၼ်ႇတူၵ်းမႃးၼႆၵေႃႈ ၼိရေႃးထသၸ်ႉၸႃႇၼၼ်ႉ သၸ်ႉၸႃႇသီႇပႃးၼၼ်ႉ မၼ်းၸင်ႇတေၵုမ်ႇထူၼ်ႈၵႂႃႇ။ ၵႃႈၵွၼ်ႇတွၼ်ႈဢွၼ်ၼႆႉၵေႃႈ ၽြႃးပဵၼ်ၸဝ်ႈပေႃႇမႃးၼႆႉၵေႃႈ သတ်ႉတဝႃႇတင်းသဵင်ႈၼႆႉ မၼ်းယဝ်ႉလီၼႂ်းတုၵ်ႉၶသၸ်ႉၸႃႇ သမုတယသၸ်ႉၸႃႇၵူၺ်း။ ထိုင်တီႈၽြႃးပဵၼ်ၸဝ်ႈပဵၼ်မႃး မႃးၸႅၵ်ႇၽႄႁေႃးၼႄတြႃး ၶုၺ်ၼႄပၢၵ်ႇၼႄသဵၼ်ႈတၢင်းတြႃးယဝ်ႉၼႆတႄႉၵေႃႈ ဢေႃႈ ၼႆႉပဵၼ်မၵ်ႉၵသၸ်ႉၸႃႇ မီးထႅင်ႈ ပေႃးပဵၼ်မၵ်ႉၵသၸ်ႉၸႃႇယဝ်ႉ ၼိရေႃးထသၸ်ႉၸႃႇၼႆၵေႃႈ သၸ်ႉၸႃႇမီးသီႇပႃးၼႆ ၸင်ႇၵွႆႈဢွၼ်ၵၼ်ႁူႉႁၼ်မႃး။ ပေႃးႁူႉႁၼ်ၵေႃႈ ၼႆႉပဵၼ်သဵၼ်ႈတၢင်း ဢွၵ်ႇမူၼ်းပူၼ်ႉလွတ်ႈယဝ်ႉ။ ဢၼ်ပတိၸ်ႉၸသမုပ်ႉပၢတ်ႈ ဢၼုလူင်ၼႆႉ ပဵၼ်လၢႆးလွၵ်းလၢႆးဝၢႆႇပၼ်ႇသမ်ႇသရႃႇ၊ ပတိၸ်ႉၸသမုပ်ႉပၢတ်ႈ ပတိလူင်ၼႆႉ ပဵၼ်လွၵ်းလၢႆးတႅပ်းၶၢတ်ႇပၢတ်ႇပႅတ်ႈသမ်ႇသရႃႇၼႆ ႁဝ်းတေလႆႈပွင်ႇၸႂ်ၼႆ။ မိူဝ်ႈၼႆႉတႄႉ ပိူင်လူင်မၼ်း ဢၼ်ႁဝ်းၸဝ်ႈၶႂ်ႈလၢတ်ႈတႄႉၵေႃႈ ၶႂ်ႈလၢတ်ႈဝႃႈ လၢႆးတႅပ်းမၼ်းၼၼ်ႉၼႃႇၼေႃႈ။ ႁဝ်းတေတႅပ်းလႆႈၵႃႈလႂ်ၼႆ တႅပ်းလႆႈတီႈ ၽတ်ႉသပိတ်ႉၸယႃႇ ဝေႇတၼႃႇ ၼႂ်းဝူင်ႈၵၢင်ၼႆႉၵေႃႈ တႅပ်းလႆႈယူႇၼေႃႈ။ ဝေႇတၼႃႇပိတ်ႉၸယႃႇ တၼ်ႇႁႃႇ ၼႂ်းဝူင်ႈၵၢင် ဝေႇတၼႃႇလႄႈ တၼ်ႇႁႃႇၼႆႉၵေႃႈ တႅပ်းလႆႈယူႇ။